ဢႅတ်ႉမိၼ်း ပွၵ်ႇမၢၵ်ႇၵႅမ်ႈၶွင်ဝႆႉထႃႈ ႁဝ်းၵေႃႈတေၵႂႃႇဢၢပ်ႇၼမ်ႉသေၵေႃႈ မႃးတႄႇၸႃႉႁဵတ်းၵၢၼ်ယဝ်ႉၶႃႈ။ ယဝ်ႉတူဝ်လီငၢမ်း ႁဝ်းၵေႃႈၶိုၼ်းမႃးႁၢင်ႈႁႅၼ်းတူဝ်တႃႇၶဝ်ႈၵၢၼ်ၶႃႈ။ ဢၼ်ၼၼ်ႉသုတ်းၵေႃႈ ႁဝ်းတေမႃးတႃးၶရိမ်ႇ ၵၢင်ၼႂ် ၵၢင်ၶမ်ႈၶႃႈ တေပဵၼ်ၵရိၵ်ႉဢၼ်ၼႆႉၶႃႈၼေႃႈ ၶႃႈၸႂ်ႉဝႆႉ ဢမ်ႇတၢပ်ႈလူဝ်ႇသႂ်ႇၵၼ်လႅတ်ႇ ဢမ်ႇတၢပ်ႈလူဝ်ႇသႂ်ႇလွင်ႈပိုၼ်းၼႃႇဝႃႈ ပေႃးယူႇႁိူၼ်းတူဝ်ၼႆႉတႄႉ တႃးၶရိမ်ႇဢၼ်ၵၢင်ၶမ်ႈၵၢင်ၼႂ်ၵေႃႈ ဢူဝ်ႇၶေႇ။ ယဝ်ႉၵေႃႈၶိုၼ်းမႃး ၸႂ်ႉၵၼ်လႅတ်ႇၶႃႈ ယူႇႁိူၼ်းၼႆႉသေတႃႉၵေႃႈ လူဝ်ႇလႆႈၸႂ်ႉၵၼ်လႅတ်ႇ လူဝ်းသျိၼ်း ယွၼ်ႉပိူဝ်ႈမၼ်းႁဵတ်းႁႂ်ႈသႃၼိူဝ်ႉႁဝ်းၶႃႈ ယၢမ်းလီယုၺ်ႉယုၺ်ႉၶႃႈ ပဵၼ်ၵူၼ်းသႃၼိူဝ်ႉႁႅင်ႈတႄႉတႄႉဝႃႈဝႃႈ မိူဝ်ႈယူႇႁိူၼ်းၵေႃႈ ၽဝ်ထၢၼ်ႇ ၽၼ်းၽိုၼ်း ႁဵတ်းၶဝ်ႈၵၢပ်ႇၸိူဝ်းၼႆႉလႄႈ။ ယဝ်ႉၵေႃႈၶိုၼ်းမႃးတႃး ဢၼ်ပဵၼ်ထူဝ်းၵဵင်ႇႁႄႉၶႃႈ။ ပေႃးဝႃႈၶႃႈၵႂႃႇတၢင်းၼွၵ်ႈလႄႈ ၶႃႈလိုမ်းတႃးၼႆ ၶႃႈၶိုၼ်းသိုဝ်ႉဢဝ် ႁႂ်ႈၵေႃႈၶိုၼ်းတႃး ပေႃးဢမ်ႇၸႂ်ႈၼႆ ၶႃႈဢမ်ႇမၼ်ႈၸႂ်တင်းဝၼ်းၼႃႇဝႃႈ ဢၢႆႁွမ်တေပဵၼ်ဢၢႆမွၵ်ႇၸၢမ်ၸိူဝ်းၼၼ်ႉၶႃႈၼႃႇ ဢၢႆမႆႉၸၢမ်ၸိူဝ်းၼၼ်ႉၼႆႉ ၵေႃႈမႃးၼုင်ႈသိူဝ်ႈၼုင်ႈၶူဝ်းလီလီငၢမ်းငၢမ်းၵေႃႈ လူဝ်ႇလႆႈၵိၼ်ၵႃႇၾႄႇ တွၼ်ႈတႃႇတေတိုၼ်ႇၶႃႈ။ ပေႃးဢမ်ႇၼၼ်တႄႉ မၼ်းၸင်ႇမၼ်းပႆႇတိုၼ်ႇလီၼၼ်ႉၼႃႇ။ ၵေႃႈမၼ်းလႆႈ ပေႃးႁဝ်းၵိၼ်ၵႃႇၾႄႇၵေႃႈတိုၼ်ႇလီ။ ၵႃႇၾႄႇဢၼ်ၼႆႉၼႆႉ ဢၢႆဢွၼ်ႇ မိူၼ်ဢၢႆၶဝ်ႈၶႅမ်ႉၸိူဝ်းၼၼ်ႉၶႃႈၼႃႇ။ ၶႃႈၵဵဝ်ႇဝႃႈ ဢၼ်ပဵၼ်ၼိဝ်ႇထရီႇၼႅတ်ႉ သီလိူင်ၼႆႉ မၼ်းႁွမ်ႁွမ်မႃးဝႃႈ။ ၵေႃႈၶႃႈၵေႃႈၵိၼ်ၵူႈမဵဝ်းလႄႈလႄႈ သီၶဵဝ် သီႁၢင်ႈ ၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉၵေႃႈမႃးသႂ်ႇမၢၼ်ႇတႃ တွၼ်ႈတႃႇထိင်းဝႆႉတႃ ယႃႇပေႁႂ်ႈၸဵဝ်းၵွႆ။ ယွၼ်ႉပိူဝ်ႈ 24 ၸူဝ်ႈမူင်းၼႆႉၼႆႉ ႁဝ်းၵေႃႈၸႂ်ႉၾူၼ်းႁူဝ်တိၵ်းတိၵ်း မီးၶၢဝ်းၼွၼ်းၵူၺ်း ဢၼ်ဢမ်ႇလႆႈၸႂ်ႉၾူၼ်းၼႆႉ ပဵၼ်ၸိူင်ႉၼႆၶႃႈ။ ထိင်းသိမ်းမၢၵ်ႇတႃၵၼ်ဝႆႉၶႃႈၼႃႇ။ ဝႃႈပၼ်တိင်းၵျူးၼႆလႄႈၵွႆဢႃႈ။ ၵေႃႈၶိုၼ်းမႃးဢွၼ်ဢႅတ်ႉမိၼ်း တွပ်ႇလိၵ်ႈဝႃႈ ႁဵတ်းၸိူင်ႉႁိုဝ်တွပ်ႇ သင်သိင်ႇၶႃႈ။ မိူဝ်ႈၼႆႉၵေႃႈ တေၸတ်းၵၢၼ်ၵၼ်တင်းဝၼ်း ႁဵတ်းၼႆယဝ်ႉၶႃႈဢႃႈ။ ဢူဝ်ႇၶေႇ။